ၼႆၶႃႈၼေႃႈ။ ၵွပ်ႈၼၼ်လႄႈဝႃႈ ၵူၼ်းႁဝ်းဝႃႈ ၽႂ်ၵေႃႈဢမ်ႇႁူႉလီတေႃႇတူဝ်ၸဝ်ႈၵဝ်ႇဝႃႈၼႃႇ။ ၵၢၼ်မီးတၢင်းပဵၼ်ၵေႃႈလီ မီးတၢင်းၸဵပ်းၵေႃႈလီၼႃႇ မီးယေႃးၵႃႇဢၼ်ၸဵပ်းဢိတ်းၸဵပ်းဢွၼ်ႇၵေႃႈလီ ၸဵပ်းၼမ်ၵေႃႈလီ။ ၵွပ်ႈၼၼ်လႄႈဝႃႈၼႃႇ ႁူဝ်ၶဝ်ႇၵူၼ်းႁဝ်းၵေႃႈလီၼႃႇ မၼ်းၵေႃႈပဵၼ်ၼိုင်ႈၼႂ်း 32 ၼႃႇ 32 မဵဝ်းဢၼ်ယူႇၼႂ်းတူဝ်ႁဝ်းၼေႃႈ။ မီးၶႃ မီးလဵပ်ႉမိုဝ်း မီးမၢၵ်ႇႁူဝ်ၸႂ် မီးတႃၼေႃႈ မီးသင်ထႅင်ႈၼေႃႈ မီးၼႃႈဢူၵ်း မီးၶႅၼ် မီးၶႃ လဵပ်ႉမိုဝ်းသွင်ဢၼ်ၵေႃႈ 11 ယဝ်ႉၶႃႈၼႃႇၼေႃႈ။ ၽႃႇတိၼ်ၼႆႉၵေႃႈ ႁိုဝ်ယဝ်ႉၶႃႈၼႃႇၼေႃႈ ပေႃး 21 ယဝ်ႉၼႆ ဢမ်ႇၸႂ်ႈၶႃႈ။ ၵမ်းၼႆႉဝႃႈ သူပ်းပေႃးပၢၵ်ႇဝႃႈၼႃႇ 32 မဵဝ်းၼႃႇ ႁွတ်ႈၶူၼ် ႁွတ်ႈႁူဝ် ႁွတ်ႈၶူၼ်ႁူဝ် ႁွတ်ႈႁူၼႃႇ ႁွတ်ႈၼႃႈဢူၵ်း ႁူဝ်မၢၵ်ႇ ႁွတ်ႈသဵၼ်ႈဢဵၼ် ၸိူဝ်းၼႆႉၼႃႇ ပိူၼ်ႈႁွင်ႉဝႃႈ ပဵၼ်ၶူဝ်းၶွင်ၼႃႇ ပဵၼ်ၶူဝ်းၶွင် ၶွင်ၽႂ်ၶွင်မၼ်းၼႃႇ ပဵၼ်တူဝ်ၽႂ်တူဝ်မၼ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ပေႃးမၼ်းလူႉမၼ်းၵွႆသေယဝ်ႉၵေႃႈလီ မၼ်းပဵၼ်ယဝ်ႉသေၵေႃႈလီၼႃႇ မၼ်းလႆႈလႅၵ်ႈလၢႆႈၵႂႃႇယဝ်ႉသေၵေႃႈလီဝႃႈ ပီႈႁဝ်းၶဝ်ၼေႃႈၶႃႈ ဢၼ်ၶေႃႈထူၼ်ႈၼႆႉၼႃႇ ၶေႃႈဢၼ်ၶႃႈတေလၢတ်ႈၼႆႉ